ႁႅမ်တုမ်ႉ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းၶႃႈမႃးလႄႇတူၺ်း ႁေႃဢၼ်ပိူၼ်ႈႁဵတ်းၶႄႇၼႆႉ ႁေႃၶႄႇၼႆႉ။ ဢၼ်ၼႆႉတေပဵၼ်သႃလႃး တၢင်းပုၼ်ႉတေပဵၼ်ထႅင်ႈ ပၢႆႉၼၼ်ႉၼႃႇ ပၢႆႉၼၼ်ႉၼႃႇ ႁူႉၸၵ်းမေႃဢၢၼ်ႇ။ ဢၼ်ၼႆႉၵေႃႈတေပဵၼ်ထႅင်ႈ မိတ်ႉသတႃႇ ၼိုင်ႈဢႃႈ။ တၢင်းၼႆႉၵေႃႈတေပဵၼ်ႁေႃၼၼ်ႉၼႃႇၼေႃႈ ႁေႃ ပိူၼ်ႈႁွင်ႉဝႃႈ ႁေႃပိုၼ်းၼႆႉ ႁေႃယၢင်ႇဝႃႈ ႁေႃ ၵမ်းႁဝ်းၶႃႈတူၺ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ ႁေႃသင်ၵေႃႈ ၵမ်းႁဝ်းပႂ်ႉတူၺ်းၸွမ်းၵၼ်။ ဢၼ်ၼႆႉၶႃႈ ပိပ်ႉ ဢၼ်ၼႆႉ ပိူၼ်ႈတႅမ်ႈဝႆႉဝႃႈ မၼ်းၸိုဝ်ႈဝႃႈ သိုဝ်ႉၶၢၼ်ၼႆႉၼႃႇ သိုဝ်ႉၶၢၼ်ၶႄႇၼႆႉၼႃႇ သိုဝ်ႉၶၢၼ်ၶႄႇ မီးႁၢင်ႈသၢင်ႇသီႈၼႆႉ ပိူၼ်ႈႁွင်ႉဝႃႈ ႁေႃသိုဝ်ႉၶၢၼ်ၶႄႇၼႆႉယဝ်ႉ ပဵၼ်ပိုၼ်းၵေႃႈ ဝၢင်းဝႆႉယူႇၼၼ်ႉၼႃႇ။ တၢင်းၼႂ်းၵေႃႈ ႁၢင်ႈလီၼႃႇ မိူၼ်ၼႆဝႆႉၼႆႉ ၼႆႉၶႃႈ။ ဝိလႃႇသူၼ်ႇ မိူၼ်ၸိူင်ႉဝႃႈ ဝိလႃႇ ႁေႃ ဝိလႃႇ ႁေႃ မိူၼ်ၸိူင်ႉဝႃႈ ၽူႈၽတ်းႁၢၼ်ၼႆႉယဝ်ႉ ပီႈၼွင်ႉၼႃႇ။ ဝိလႃႇသူၼ်ႇၼႆႉ မၼ်းတေပဵၼ်ႁေႃၽူႈၽတ်းႁၢၼ်ၼႆႉယဝ်ႉ တေပဵၼ်ၸိူင်ႉၼၼ်ၶႃႈ။ မၼ်းၸိုဝ်ႈဝႃႈ ပဵၼ်သိုဝ်ႉၶၢၼ်ၼၼ်ႉၶႃႈၼႃႇ။ ၼႂ်းတၢင်းၼႂ်း ႁၢင်ႈလီၼႃႇၶႃႈ တၢင်းၼႂ်းၼႆႉ မိူၼ်ၶႄႇလီလီၶႃႈၼႆႉ။ ၼႆႉပဵၼ်ႁေႃၼႆႉၼႃႇ ၶႅမ်ႉၶႃႈ ၶႅမ်ႉၼႃႇၶႃႈ ဢဝ်မီးႁၢင်ႈငၢမ်း တူၺ်းလႄႈ တူၺ်းၶႃႈၼေႃႈ။ လႄႈၵေႃႈ ဢၼ်ပဵၼ်တၢင်းၼၼ်ႉၼႆႉ တေပဵၼ်ပိုၼ်းမၼ်းၶႃႈၼႃႇၼေႃႈ ပိုၼ်းလွင်ႈပဵၼ်မႃး လွင်ႈသိုဝ်ႉၶၢၼ် ၵမ်းၶႃႈ မိူဝ်းတူၺ်းတၢင်းၼႂ်းၸွမ်းၵၼ်ၶႃႈ။ တၢင်းၼႂ်းမၼ်းတေပဵၼ်ၸိူင်ႉၼႆ ပဵၼ်ၸိူင်ႉၼႆၶႃႈၼေႃႈ။ ၵမ်းမႃးထၢႆႇပၼ်ထႅင်ႈၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶဝ်ႈမိူဝ်းတူၺ်းတၢင်းၼႂ်းၸွမ်းၵၼ်ၼႆၶႃႈၼေႃႈ။ တေပဵၼ်ႁွင်ႈၼႂ်းပိုၼ်းၶႃႈ။ ၼႆႉပဵၼ်ႁွင်ႈၼႂ်းပိုၼ်းသိုဝ်ႉၶၢၼ်ၶႄႇၼႆၶႃႈၼေႃႈ။ ၼႆႉ ႁဝ်းမႃးတူၺ်းတၢင်းၼႂ်းႁွင်ႈၼႂ်းပိုၼ်း ၵူႈၸၢဝ်းၶိူဝ်းၵေႃႈ ပိူၼ်ႈတေမီး ၶွင်ၽႂ်ၶွင်မၼ်းၶႃႈၼေႃႈ။ ႁွင်ႈၼႂ်းပိုၼ်း ပိုၼ်းၵူႈမိူင်းမိူင်းၼၼ်ႉၶႃႈၼႃႇ။ ၼၼ်ႉတေပဵၼ်ၶွင်ၶႄႇၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးထၢႆႇၼႄႁွင်ႈၼႂ်းပိုၼ်း ပီႈၼွင်ႉၶႄႇၶဝ်ၶႃႈၼေႃႈ။ မီးလၢႆလၢႆႁွင်ႈၶႃႈၼႃႇ။ ဢၼ်ၼႆႉပဵၼ်ႁွင်ႈဢွၼ်တၢင်းသုတ်းၼႃႇ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ။ ၼႆႉ ႁွင်ႈၼႂ်းပိုၼ်း ဢၼ်ၼႆႉတေမီး တေပဵၼ်ၽႃႇသႃႇၶႄႇလႄႈ ၽႃႇသႃႇထႆး ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ၼႆႉ ပရဝတ်ႉတူၺ်းယဝ်ႉၼႃႇ ဢွၵ်ႇမႃးၼႃႇ ဢွၵ်ႇမႃးတူၺ်းတၢင်းၼႆႉၶႃႈၼေႃႈ။ ၼႆႉ ဢၼ်ၼႆႉၵေႃႈ တေပဵၼ်တီႈႁွင်ႈ မၼ်းတေဢုပ်ႇၵုမ်ၵၼ်ၼႃႇၶႃႈၼႃႇ။ ၼႆႉ တေမီးၸွမ်ပိဝ်ၼႆႉ ၸွမ်ပိဝ်ထႆး ၼၼ်ႉၵေႃႈ တေပဵၼ်သင်ဢႃႈ ဢၼ်လႂ် ၶႅပ်းႁၢင်ႈၼႆႉ ႁၢင်ႈလီၼႃႇၼေႃႈ။ ဢၼ်ၼႆႉ ႁၢင်ႈလီ ႁၢင်ႈလီ။ ၼႆႉပဵၼ်သိူဝ်ႈၶူဝ်း။ ဢၼ်ၼႆႉတေပဵၼ်ၸွမ်ပိဝ်ၼႃႇ။ ၼႆႉ ႁၢင်ႈလီ ႁၢင်ႈငၢမ်းလၢႆလၢႆၶႃႈၼႆႉ။ တီႈၼႆႈၵေႃႈ ပဵၼ်တီႈၼင်ႈဢုပ်ႇၵုမ်ၵၼ်ၼၼ်ႉၼႃႇၶႃႈ။ ႁဝ်းၶႃႈ ၶဝ်ႈမႃးတူၺ်းၼႂ်းၼႆႉၼႃႇၼေႃႈ၊ တီႈပိူၼ်ႈဝႆႈ ၸိုဝ်ႈဝႃႈ ဝၼ်းၽၵ်းလုတ်ႉၼႆႉၼႃႇ၊ ဢၼ်ပိူၼ်ႈဝႆႈ ၽူႈမီးပိုၼ်းၼႆႉ ဢၼ်ပိူၼ်ႈမႃးဝႆႈၼၼ်ႉၼႃႇ၊ ဢၼ်ပိူၼ်ႈမႃးၼပ်ႉယမ်ၼႆႉ ပိူၼ်ႈၼေႃႈ ၼၼ်ႉၼႃႇ တီႈပိူၼ်ႈမႃးၼပ်ႉယမ်ၼႃႇ ၼၼ်ႉၼႃႇ ဢၼ်ပိူၼ်ႈတူၺ်းၼႂ်းၼင် မႃးႁၼ်ၼၼ်ႉၼႃႇ ႁၼ် ဢၼ်ပဵၼ်ဝႃႈ ၽူႈမီးပိုၼ်း ဢၼ်ပိူၼ်ႈၵႂႃႇႁႃသဵင်ႈသၢႆၸႂ် ၼႂ်းပၢင်တိုၵ်းၼၼ်ႉၼႃႇၼေႃႈ။ ၼႆႉ တီႈပိူၼ်ႈမႃးတႆႈတိၼ်ႁွမ်ၼၼ်ႉ ၼႆႉ တီႈၼႆႈၼႆႉ ဢၼ်ၼႆႉ မီးၼမ်ၼႃႇၶႃႈၼႃႇ။ ဢၼ်ၼၼ်ႉ တေပဵၼ်ႁၢင်ႈၽႅၼ်ႇလိၼ်ၶႃႈၼႆႉၼႃႇ။ ၼႆႉ တေပဵၼ်ႁၢင်ႈၽႅၼ်ႇလိၼ်ၶႃႈ။ ႁၢင်ႈလီႁၢင်ႈငၢမ်းမႃးလႄႈ တၢင်းၼႂ်း တီႈပိူၼ်ႈမႃးဝႆႈ မႃးၼပ်ႉယမ်ၼႆႉ ၼပ်ႉယမ် ၼႂ်းၸိူင်းၼႂ်းၼင် မီးယူႇၼၼ်ႉၼေႃႈ။ ဢၼ်ၼႆႉတေပဵၼ်ၸိုဝ်ႈၶႃႈၼႃႇ။ တေပဵၼ်ၸိုဝ်ႈႁေႃမၼ်းၼႃႇၼႆႉ ၸိုဝ်ႈႁေႃမၼ်း။ ၵမ်းၼႆႉႁဝ်း မိူဝ်ႈၵႆႈႁဝ်းယူႇၼႂ်းႁေႃၼၼ်ႉၼေႃႈ ၵမ်းၼႆႉႁဝ်းဢွၵ်ႇမႃးတၢင်းၼႆႉ ဢွၵ်ႇမႃးတၢင်းၼႆႉ ၼႆႉ မိူဝ်ႈၵႆႈႁဝ်းၵႂႃႇတူၺ်းၼႂ်းႁေႃပုၼ်ႉၶႃႈၼေႃႈ။ မိူဝ်ႈၵႆႈႁဝ်းတူၺ်းၼႂ်းႁေႃပုၼ်ႉ ႁဝ်းၶိုၼ်းၶဝ်ႈပႆဢၼ်ၼၼ်ႉလႄႈၼႃႇ ပႆဢၼ်ၼႂ်းႁေႃၼႆႉ ၵမ်းၼႆႉ ႁေႃတၢင်းၼႆႉၵေႃႈ ပေႃးၵမ်းၵေႃႈ ႁဝ်းတေၵႂႃႇတူၺ်းဢၼ်ၼၼ်ႉၼႃႇ။ ႁွင်ႈၼိုင်ႈ ဢၼ်ၼႆႉပဵၼ်ႁွင်ႈၼိုင်ႈ ဢၼ်ၼႆႉတေပဵၼ်ႁွင်ႈသွင်။ မိူဝ်ႈၵႆႈႁဝ်းၵႂႃႇတူၺ်းႁွင်ႈသွင် ၵမ်းၼႆႉႁွင်ႈၼိုင်ႈၼႃႇၼေႃႈ။ ဢၼ်ၼႆႉတေပဵၼ်ႁွင်ႈၼိုင်ႈၼႃႇ။ ဢၼ်ၼႆႉပဵၼ်ႁေႃတီႈပိူၼ်ႈၼပ်ႉယမ် ၵမ်းႁဝ်းၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼေႃႈ။ ၵမ်းတေထႅင်ႈၼႆႉ ၵမ်းၸင်ႇၵွႆႈထၢႆႇၼႄထႅင်ႈၵမ်းၶႃႈၼေႃႈ။ ယၢပ်ႇၵၼ်ထႅင်ႈဢႃႈ။ ႁွင်ႈထီႉၼိုင်ႈၶႃႈ။ ၵမ်းၼႆႉႁဝ်းၶႃႈမႃးတေႃႇတီႈႁွင်ႈထီႉၼိုင်ႈ။ ၼႆႉ ၼိုင်ႈႁွင်ႈ ႁွင်ႈၼိုင်ႈလႄႈႁွင်ႈၼိုင်ႈ တေမိူၼ်ၵၼ်ၶႃႈၼေႃႈ။ ၼႆႉၶႃႈ ဢၼ်ၼႆႉတေမီးႁၢင်ႈၽႅၼ်ႇလီၼႆႉ ၼႆႉ မီးႁၢင်ႈလွႆ မီးႁၢင်ႈလွႆၸိူင်ႉၼႆၶႃႈၼေႃႈ။ ႁၢင်ႈလွႆ ႁၢင်ႈၽႅၼ်ႇလိၼ်ၼႆႉၶႃႈဝႃႈၼႆႉၼႃႇ ၼႆႉၶႃႈ ပီႈၼွင်ႉၶဝ် ႁၢင်ႈၽႅၼ်ႇလိၼ် ႁၢင်ႈလွႆ ၶဵဝ်ၶဵဝ်ၼႆႉၶႃႈ တေမီးသွင်ဢၼ်ၶႃႈၼႃႇ ၽႅၼ်ႇလိၼ်ၼႆႉ ၼႆႉ ၸိုဝ်ႈမီးၼႂ်းမူတ်းၶႃႈၼႃႇ။ ၼႆႉၵေႃႈ တေပဵၼ်ႁွင်ႈၼႆႉ ပိုၼ်းထႅင်ႈႁွင်ႈၶႃႈၼေႃႈ။ ၵမ်းႁဝ်းၶႃႈ လႆႈဢွၵ်ႇမိူဝ်းယဝ်ႉၶႃႈ ၼေႃႈၶႃႈ။ ၸင်ႇၵွႆႈၺႃးၵၼ်ဝႆႉထႅင်ႈၶႃႈၼေႃႈ။ မိူဝ်ႈၵႆႈႁဝ်းပႆႇလႆႈမႃးထၢႆႇလႆႈၼႃႇ ၼႆႉ ၼႆႉၼေႃႈ ႁၢင်ႈလီႁၢင်ႈငၢမ်း။ ပၢႆႉပၢႆႉၶႃႈ ၵမ်းၼႆႉၶႃႈ ဢွၵ်ႇမိူဝ်းယဝ်ႉၶႃႈၼေႃႈ ဢွၵ်ႇမိူဝ်းယဝ်ႉၶႃႈ။ ၸင်ႇၵွႆႈထူပ်းၵၼ်မႂ်ႇထႅင်ႈၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၽွင်ႈၶႃႈၼႃႈ ပီႈၼွင်ႉၶဝ်ၵေႃႈၶႃႈ။ ပၢႆႉပၢႆႉၶႃႈ ၺႃးၵၼ်မႂ်ႇထႅင်ႈၶႃႈၼေႃႈ။ မီးတင်းမႄႈသလွင်းၼႆႉၶႃႈၼေႃႈ မႄႈသလွင်း တၢင်းၽၢၵ်ႇၼိူဝ်ၸဵင်းႁၢႆးၼႆႉၶႃႈ။ ပၢႆႉပၢႆႉ။